မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 2 ပီ 2026။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းပွင်ႇၵႂၢမ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ယွၼ်ႉၵွပ်ႈပိူဝ်ႈသင်လႄႈ မိူင်းႁူမ်ႈတုမ်ၼႆႉ မီးလွင်ႈသုၵ်ႉယုင်ႈ ၵူၼ်းဝၢၼ်ႈၵူၼ်းမိူင်း ဢမ်ႇလႆႈယူႇသႃႇ ပၢႆးမၢၵ်ႈမီးတူၵ်းတႅမ်ႇ ၵၢၼ်ႁႃၵိၼ်လဵင်ႉတွင်ႉယၢပ်ႇ ၼႆၶႃႈဢေႃႈ။ ၶေႃႈထီႉၼိုင်ႈၼႆႉၼႆ ၽူႈတႅမ်ႈႁၼ်ထိုင်ဝႃႈ တၢင်းၾၢႆႇၽူႈဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းၼႆႉ ဢမ်ႇၸၢင်ႈၵုမ်းၵမ်လႆႈ မၢၵ်ႇႁူဝ်ၸႂ်ၵူၼ်းမိူင်း ၼႆၶႃႈဝႃႈ။ ၶၼ်ငိုၼ်းၵေႃႈတူၵ်းၼႆၼေႃႈ။ ပေႃးဝႃႈမႃးတူၺ်း မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ငိုၼ်း 100,000 ပျႃးၼႆႉ လႅၵ်ႈလႆႈငိုၼ်းထႆးပဵၼ်လၢႆလၢႆႁဵင်ၶႃႈၼေႃႈ။ ပီႈၼွင်ႉၶႃႈ ယၢမ်ႈလႅၵ်ႈလႆႈၼမ်သုတ်းၼႆႉ ထိုင်ၵႃႈႁိုဝ်ၶႃႈ။ ၵူၺ်းၵႃႈဝႃႈ ပၢၼ်မိူဝ်ႈလဵဝ်ၼႆႉ ငိုၼ်း 100,000 ၼႆႉၵေႃႈ လႅၵ်ႈလႆႈငိုၼ်းထႆး ဢမ်ႇပဵင်းမိူဝ်ႈၵႃႈၵွၼ်ႇပူၼ်ႉမႃးယဝ်ႉ ၸိူင်ႉၼႆၶႃႈဢေႃႈ။ ႁဝ်းၶႃႈတေႁၼ်လႆႈဝႃႈ ပၢႆးမၢၵ်ႈမီးၼႆႉ မၼ်းၵေႃႈတူၵ်းတႅမ်ႇၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ႁူပ်ႉထူပ်းလွင်ႈတၢင်းယၢပ်ႇ။ မိူဝ်ႈၵႃႈၵွၼ်ႇပူၼ်ႉမႃး ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ၸၢင်ႈႁဵတ်းၵၢၼ်ၽုၵ်ႇသွမ်ႈ ၸၢင်ႈမီးလွင်ႈၵၢတ်ႇၶၢႆ လွင်ႈၵႃႉလွင်ႈၶၢႆ လွင်ႈၼႃႈၵၢၼ်တၢင်းငၢၼ်းသင်သေဢမ်ႇဝႃႈၼႆ မၼ်းၼႆႉၵေႃႈ သမ်ႉၸၢင်ႈႁဵတ်းၸၢင်ႈသၢင်ႈ ၸၢင်ႈပၼ်ၵၢၼ်လႆႈယူႇၼႆၶႃႈ။ ၵူၺ်းၵႃႈဝႃႈ ၶၢဝ်းတၢင်းမိူဝ်ႈလၢႆပီတီႈပူၼ်ႉမႃးၼႆႉ ဢမ်ႇဝႃႈတေပဵၼ်လွင်ႈၵႃႉလွင်ႈၶၢႆ လွင်ႈၵၢၼ်ၽုၵ်ႇသွမ်ႈ လွင်ႈတေႁဵတ်းၵၢၼ်ဢီႈသင်ၵေႃႈ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇၵႂႃႇသဵင်ႈမူတ်းႁေၵေႃႈ ထိုင်တီႈႁဵတ်းႁႂ်ႈၵူၼ်းမိူင်းၼႆႉ ဢွၼ်ၵၼ်ၵႂႃႇတၢင်ႇတီႈတၢင်ႇမိူင်း ၵႂႃႇၼွၵ်ႈမိူင်းလႄႈ ၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈ ႁဵတ်းတၢင်းပပ်ႉၶၢမ်ႈမိူင်း ႁဵတ်းဝတ်းဝႆႉသေၵႂႃႇ၊ မၢင်ၸိူဝ်းၵေႃႈ လွမ်ၵႂႃႇ၊ မၢင်ၸိူဝ်းၵေႃႈ ၵႂႃႇထိုင်တီႈၵၢၼ်တီႈငၢၼ်းႁေ မီးၵၢၼ်မီးငၢၼ်းႁဵတ်းၵႂႃႇ၊ မၢင်ၸိူဝ်းၵေႃႈ ဢမ်ႇတၼ်းထိုင်ႁေၵေႃႈ ထုၵ်ႇယၢပ်ႇယၢပ်ႇၸွမ်းတၢင်းလႄႈ ၸိူင်ႉၼႆၵေႃႈမီး။ ၸိူင်ႉၼင်ႇဢၼ်ႁဝ်းၶႃႈ ၵႆႉၵႆႉႁၼ်တီႈၼႂ်းၶၢဝ်ႇ မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ မႃးတူၺ်းထႅင်ႈတွၼ်ႈၼိုင်ႈ ယိင်ႈႁၢမ်ႈယိင်ႈႁူဝ်ႈ ၼႆဝႃႈၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဢွၵ်ႇၶေႃႈသင်ႇ ႁၢမ်ႈမီးဝႆႉၶမ်းၼမ် ႁၢမ်ႈမီးဝႆႉငိုၼ်းတေႃႇလႃႇ ဢမ်ႇၼၼ်ၵေႃႈ ငိုၼ်းဝၢတ်ႇ ငိုၼ်းတၢင်ႇမိူင်း ႁဵတ်းၼႆၼေႃႈ။ ဢေႃႈ ဢၼ်ၼႆႉ ၵူၼ်းတီႈဢၼ်ယူႇၼႂ်းမိူင်းဝႃႈသင်ဝႃႈၸိူင်ႉၼႆၵေႃႈ ဝူၼ်ႉဝႃႈ လႅပ်ႈတေၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈၶႃႈၼေႃႈ။ မိူၼ်ၼင်ႇဝႃႈ မီးငိုၼ်းၼွၵ်ႈမိူင်း လႆႈႁႃႉသင်သင်ႁႃႉၼႆ ပိူၼ်ႈၵေႃႈဢွၵ်ႇပိူင်မႃး လွင်ႈႁႄႉႁၢမ်ႈ ႁဵတ်းၸိူင်ႉၼႆၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ၶေႃႈႁၢမ်ႈဢၼ်ဢွၵ်ႇမႃးၸိူင်ႉၼႆၼႆႉၶႃႈ မၼ်းၵေႃႈယိင်ႈၶႅၼ်းႁဵတ်းႁႂ်ႈ ၵူၼ်းဝၢၼ်ႈၵူၼ်းမိူင်းၼႆႉ လႆၶဝ်ႈၸူးလွၵ်းၵၢတ်ႇမိုတ်ႈ ႁဵတ်းၼႆဢေႃႈ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈၶႃႈ ပၢႆးတိုၵ်းတင်းပၢႆးၸႂ်ၼႆဢေႃႈ။ လွင်ႈဝႃႈပၢႆးၸႂ်ဢၼ်ဝႃႈၼႆႉ မၼ်းလမ်ႇလွင်ႈတႄႉတႄႉၼႆၶႃႈၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ဢဵၼ်ႁႅင်းၵွင်ႈၵၢင်ႇလႄႈ ပၢႆးၸႂ် တၢင်းထႆးၶဝ်ႁွင်ႉဝႃႈ သတ်ႉထႃး၊ တၢင်းၵႂၢမ်းတႆးႁဝ်းတႄႉ တေႁွင်ႉဝႃႈ သတ်ႉထႃးၼႆၶႃႈယူႇၼေႃႈ။ မၼ်းပဵၼ်ၼႂ်းဢူၵ်းၼႂ်းၸႂ်ဢႃႈ ၸႂ်ၶႃႈႁိုဝ် မၼ်းပဵၼ်ႁဵတ်းၼႆၼႃႇ။ ပေႃးယဝ်ႉၵေႃႈ မၢၵ်ႇၵွင်ႈၵၢင်ႇဢၼ်ဝႃႈၼႆႉ မၼ်းဢမ်ႇၸၢင်ႈယိုဝ်းလႆႈသတ်ႉထႃး ႁႂ်ႈမၼ်းပေႃးလူႉသဵင်ႈသၢႆၸႂ်လႆႈၼႆၶႃႈဝႃႈ။ မၼ်းပွင်ႇဝႃႈ ၼမ်ႉၸႂ် မၢၵ်ႇႁူဝ်ၸႂ် ၵူၼ်းမိူင်းဢၼ်ဝႃႈၼႆႉ မၼ်းၸၢင်ႈဢဝ်ဢဵၼ်ႁႅင်းဝႃႈ ၵွင်ႈဝႃႈသင်ဝႃႈ ႁဵတ်းၼႆၵေႃႈ ယိုဝ်းလႆႈႁဵတ်းၼႆ။ ႁဝ်းယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ၊ တူဝ်ယၢင်ႇပိူင်တႅၵ်ႈမၼ်းဝႃႈ တေၵႂၢတ်ႇလၢင်ႉ တေၽဵဝ်ႈမူၺ်ႉ တေယိုဝ်းပႅတ်ႈ ဢၼ်ၸုမ်းၸၢဝ်းၶိူဝ်း ၸိူင်ႉၼၼ်ၸိူင်ႉၼႆဝႃႈၼႆ ဢဝ်တင်းလၢႆးႁၢဝ်ႈၵႅမ်ႈ လၢႆးၵွင်ႈၵၢင်ႇ ႁဵတ်းမႃးၶၢဝ်းတၢင်းလၢႆသိပ်းပီၵေႃႈ မၼ်းၵေႃႈဢမ်ႇၸၢင်ႈႁိုဝ်လႆႈၼၼ်ႉၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ၶႂ်ႈဝႃႈၸိူင်ႉၼႆယဝ်ႉၼႆၶႃႈဢေႃႈ။ သုၼ်ၵၢင်လွင်ႈဝႆႉဝၢင်းၸႂ် ဢၼ်ဝႃႈၼႆႉ လမ်ႇလွင်ႈလႄႈလွင်ႈယႂ်ႇတႄႉတႄႉ ၸိူင်ႉၼႆၶႃႈၼႃႇ။ ပေႃႈၵႃႉမႄႈၶၢႆ ဢၼ်ယူႇတၢင်းပွတ်းတွၼ်ႈလႅၼ်လိၼ်ၶႃႈၼေႃႈ မၢင်ၸိူဝ်းၵေႃႈ တေလိူၵ်ႈၸႂ်ႉ ငိုၼ်းဝၢတ်ႇႁႃႉ ငိုၼ်းယွၼ်ႇႁႃႉ ႁဵတ်းၼႆၼႃႇ။ ဢဝ်ၵႂႃႇဢဝ်မႃးၼႆႉၵေႃႈ ဢဝ်ငိုၼ်းဝၢတ်ႇၼႆႉၼႃႇ ယဵၼ်းပဵၼ်သွပ်ႉၽႃႇဝိူဝ်ႇၵႂႃႇၼေႃႈ။ ၵေႃႈမီးၵူၼ်းဢဝ်ဝႆႉငိုၼ်း လႅၵ်ႈဝႆႉငိုၼ်း ႁဵတ်းၸိူင်ႉၼႆတင်းၼမ်။ ႁဵဝ်းၵေႃႈ ၵူၼ်းႁဵတ်းၵၢၼ်ၼႆႉၵေႃႈ လႆၶဝ်ႈမိူင်း ၵူၼ်းဢၼ်မႃးလူင်းတိုၼ်းၵေႃႈမီးၼႆၶႃႈ။ ၼႆႉၵေႃႈ ၸုင်ၸၼ်လႆႈႁူဝ်ၸႂ်ၵူၼ်း ၸုင်ၸၼ်လႆႈၵူၼ်းမႃးလူင်းတိုၼ်း ၸုင်ၸၼ်ႁႂ်ႈမီးလွင်ႈတူင်ႉၼိုင်ၼႂ်းပၢႆးမၢၵ်ႈမီးမႃး လူၺ်ႈတီႈသၽႃႇဝၼၼ်ႉၶႃႈၼႃႇၼေႃႈ၊ လူၺ်ႈတီႈဢမ်ႇလႆႈၶူၺ်းသူၼ်း ဢမ်ႇၼၼ်ၵေႃႈ ပေႃးလႆႈႁဵတ်းသင်ၵႃႈႁိုဝ် ႁဵတ်းၸိူင်ႉၼႆ။ ဢၼ်ၼႆႉၼႆႉ မၼ်းပွင်ႇဝႃႈ လွၵ်းလၢႆးၵၢၼ်ၸႂ်ႉတိုဝ်း လွင်ႈပၢႆးၸႂ်လႄႈ လွင်ႈထႅၵ်ႉၼိၵ်ႉ ႁဵတ်းၸိူင်ႉၼႆၶႃႈ။ လွင်ႈတီႈမီးလွင်ႈယွၼ်ႇယၢၼ်းတေႃႇၵၼ် ဢူၼ်ႈၼူၼ်းတေႃႇၵၼ် ဢမ်ႇၸႂ်ႈဝႃႈ ဢွၵ်ႇၶေႃႈသင်ႇၶေႃႈႁၢမ်ႈ ၶဵင်ၶဵင်ၶႅင်ၶႅင် ႁႄႉႁႄႉႁၢမ်ႈႁၢမ်ႈ ႁၢဝ်ႈႁၢဝ်ႈၵႅမ်ႈၵႅမ်ႈတေႃႇၵၼ်ၼႆၼႆႉ မၼ်းႁဵတ်းႁႂ်ႈ ၵူၼ်းၼႂ်းပိုၼ်ႉတီႈၼင်ႇၵၼ်ၵေႃႈ မေႃယွၼ်ႇယၢၼ်းၶဝ်ႈႁႃၵၼ် မေႃၵမ်ႉမေႃၸွႆႈၵၼ်ၵူၺ်းဢမ်ႇၵႃး ယင်းၸၢင်ႈၸုင်ၸၼ်ဢဝ်ၵူၼ်းတၢင်ႇတီႈတၢင်ႇတၢင်းၼႆႉ ၶဝ်ႈမႃးၸႂ်ႉတိုဝ်း ဝႃႈမႃးတူင်ႉတိုၼ်ႇ မႃးႁဵတ်းသၢင်ႈ ႁႂ်ႈမၼ်းမီးၽွၼ်းပၢင်ႈၽွၼ်းလီတေႃႇ ၼႂ်းငဝ်းလၢႆးပိုၼ်ႉတီႈ တူဝ်ၸဝ်ႈၵဝ်ႇ လူးၵွၼ်ႇယဝ်ႉ ႁဵတ်းၼႆၶႃႈဢေႃႈ။ ၼႂ်းတွၼ်ႈၼႆႉသမ်ႉ မၼ်းလႆႈတွၼ်ႈသွၼ်ဢီႈသင်ၶႃႈလႃႇ ၼႂ်းတွၼ်ႈတႃႇႁဝ်းႁႃးပီႈၼွင်ႉၼႆၶႃႈ။ ဢႃႇၼႃႇဢမ်ႇၼၢတ်ႈၼေႃႈ ဢႃႇၼႃႇဢမ်ႇၼၢတ်ႈဢၼ်တႄႉတႄႉၼႆႉၼႆ မၼ်းလူဝ်ႇလႆႈမႃးၶူဝ်ၸႂ်ၵူၼ်းမိူင်းဝႃႈ။ ပေႃးထွမ်ႇၸိူင်ႉၼႆၼႆႉ မိူၼ်ႁၢင်ႈဝႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈၸိူင်ႉႁိုဝ် ႁဵတ်းၼႆၼေႃႈ။ မၼ်းမီးတီႈပွင်ႇၵႂၢမ်းမၢႆတႄႉၼႆၶႃႈ။ လွင်ႈတီႈဢၼ်ႁဝ်းၶႃႈႁၼ်တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ႁဵတ်းယူႇၼႆႉၼႆ မၼ်းပဵၼ်တွၼ်ႈသွၼ်ပၼ်တႄႉတႄႉ တွၼ်ႈတႃႇႁဝ်းႁႃး ႁဵတ်းၸိူင်ႉၼႆၼႃႇ။ လွင်ႈဢဝ်ဢဵၼ်ႁႅင်း လွင်ႈဢဝ်ဢႃႇၼႃႇ လွင်ႈဢဝ်ၶေႃႈသင်ႇ လွင်ႈဢဝ်လၢႆးၵျၢမ်းသေၵေႃႈ ၵုမ်းၵမ် ဢွၵ်ႇၶေႃႈသင်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ မၼ်းႁဵတ်းႁႂ်ႈယႃႉလူႉၵွႆ လွင်ႈၼမ်ႉၸႂ် လွင်ႈမႃးၶူဝ်ၸႂ် ၵူၼ်းဝၢၼ်ႈၵူၼ်းမိူင်းပႅတ်ႈမူတ်းၼၼ်ႉယဝ်ႉၼႆဢေႃႈ ၼႃႇ။ မိူဝ်ႈဝႃႈဢမ်ႇမီးၵူၼ်းယုမ်ႇ မိူဝ်ႈဝႃႈဢမ်ႇမီးၵူၼ်းႁၵ်ႉ မိူဝ်ႈဝႃႈဢမ်ႇမီးၵူၼ်းၼပ်ႉယမ်ယဝ်ႉၼႆ ရပူပ်ႉပိူင်ႁၢင်ႈၸိူင်ႉၼႆၵေႃႈ မၼ်းၵေႃႈယဵၼ်းပဵၼ်ဢမ်ႇမီးၵႃႈမီးၶၼ်ၵႂႃႇၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်လႆႈတွၼ်ႈသွၼ် ဢၼ်တီႈႁဝ်းၶႃႈၵိုင်ႇလီလႆႈႁဵတ်းၼႆႉၼႆ ၶေႃႈထီႉၼိုင်ႈၶႃႈ လွင်ႈၵေႃႇသၢင်ႈ လွင်ႈယုမ်ႇယမ် လွင်ႈႁဵတ်းႁႂ်ႈၵူၼ်းတင်းၼမ် ယုမ်ႇယမ် ၼပ်ႉထိုဝ်ၼႆႉ လမ်ႇလွင်ႈတႄႉတႄႉဝႃႈဝႃႈၼႆၶႃႈ။ ဢမ်ႇဝႃႈတေဝူၼ်ႉ တေလၢတ်ႈ တေႁဵတ်း တေသၢင်ႈဢီႈသင်ၵေႃႈယဝ်ႉ လူဝ်ႇလႆႈသတိဝီႇရိယယူႇတႃႇသေႇ။ ပေႃးဝႃႈၵူၼ်းဢမ်ႇယုမ်ႇယမ်ယဝ်ႉၼႆၸိုင် ဢမ်ႇဝႃႈတေႁဵတ်းသင်ၵေႃႈ မၼ်းၵေႃႈႁဵတ်းသင်ၵေႃႈဢမ်ႇတေႃႇ ၵေႃႇသင်ၵေႃႈဢမ်ႇမၢၼ်ႇယဝ်ႉ ၸိူင်ႉၼႆၼၼ်ႉၼႃႇ။ လွင်ႈဝႃႈဢဝ်ၶေႃႈသင်ႇဢႃႇၼႃႇသေ ၸီႉသင်ႇႁႂ်ႈႁဵတ်းၼႆႉ မၼ်းလႆႈႁႃႉ မၼ်းလႆႈၸူဝ်ႈၶၢဝ်းၵူၺ်း မၼ်းလႆႈမႃးၶူဝ်ၸႂ် ဢၼ်ၸႅတ်ႈဢၼ်ၸၢင်ႇၶွင်ၵူၼ်းမိူင်း ၸိူင်ႉၼႆၼႆၶႃႈဢေႃႈ။ လွင်ႈဢၼ်တီႈႁဝ်းၶႃႈလႆႈထွမ်ႇၵႂႃႇမိူဝ်ႈၵႆႈလႄႈ လွင်ႈဢၼ်တီႈႁဝ်းၶႃႈႁၼ်မႃးတႂ်ႈၼႃႈတႂ်ႈတႃၼႆႉၼႆ မၼ်းၼႄႁႂ်ႈႁၼ်တႅတ်ႈတႅတ်ႈလႅင်းလႅင်းဝႃႈ လူၵ်ႈလုမ်ႈၾႃႉလူင်ၼႆႉ မၼ်းၼႄႁႂ်ႈႁူႉယဝ်ႉဝႃႈၼႆ ဢႃႇၼႃႇဢမ်ႇၼၢတ်ႈတေယိုင်ႈယႂ်ႇ ယိုၼ်းယၢဝ်းၵႂႃႇလႆႈၼၼ်ႉ မၼ်းဢမ်ႇလႆႈလုၵ်ႉမႃးတီႈမၢၵ်ႇၵွင်ႈၼႆၶႃႈ။ ၵူၺ်းၵႃႈမၼ်းလုၵ်ႉမႃးတီႈသတ်ႉထႃႇ ၼမ်ႉၸႂ်မၢၵ်ႇႁူဝ်ၸႂ်ၼႆဢေႃႈ။ လွင်ႈၼပ်ႉယမ်ၼပ်ႉထိုဝ်ၵၼ် လွင်ႈယုမ်ႇၸႂ်ၵၼ် လွင်ႈဝႆႉၸႂ်ၵၼ် လွင်ႈဢၼ်လႆႈႁပ်ႉ လွင်ႈယုမ်ႇယမ်ၼပ်ႉထိုဝ်ဝႆႉၸႂ်တီႈၵူၼ်းဝၢၼ်ႈၵူၼ်းမိူင်းၼၼ်ႉယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈၽဵၵ်ႉတိုၵ်းသငတ်းတၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇယဝ်ႉႁၼ်ထိုင်ၸိူင်ႉႁိုဝ်ၵေႃႈဢမ်ႇႁူႉၼႆၶႃႈဢေႃႈ။ ဢေႃႈၶႃႈ ၵေႃႈပေႃးဝႃႈႁဝ်းၶႃႈမႃးဝူၼ်ႉတူၺ်း လၢႆလၢႆမိူင်းတီႈဢၼ်ၶိုၼ်ႈယႂ်ႇမႂ်ႇသုင်ၼႆႉၶႃႈၼႃႇ ႁဝ်းၵေႃႈႁၼ်လႆႈတႅတ်ႈလႅင်းၶႃႈၼေႃႈဝႃႈ ၶဝ်ႁဵတ်းႁႂ်ႈၵူၼ်းမိူင်းၼႆႉ ယုမ်ႇၸႂ် ႁၵ်ႉပႅင်း ၼပ်ႉယမ် ႁဵတ်းၼႆၶႃႈၼႆႉ။ ပေႃးယဝ်ႉၵေႃႈ ၶဝ်ၵေႃႈလုမ်းလႃးတူၺ်းထိုင်ၵူၼ်းမိူင်းတႄႉၶႃႈၼႃႇ ၵႅတ်ႇၵင်ႈပၼ်ၵူၼ်းမိူင်း ၸိူင်ႉၼႆၼၼ်ႉၶႃႈၼႃႇ။ ပေႃးဝႃႈၵူၼ်းမိူင်းယုမ်ႇယမ်ၼပ်ႉထိုဝ် ၵူၼ်းမိူင်းၸၢင်ႈႁဵတ်းၵိၼ် ၸၢင်ႈႁႃၵိၼ်လဵင်ႉတွင်ႉ ၸၢင်ႈယူႇၵတ်းၵတ်းယဵၼ်ယဵၼ်ၼႆ ၵူၼ်းမိူင်းၵေႃႈမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်း။ ပေႃးဝႃႈၵူၼ်းမိူင်းလႆႈႁဵတ်းၵၢၼ်လီလီၵေႃႈ ၼႄႉၼွၼ်းဝႃႈ ၵူၼ်းမိူင်းၵေႃႈမီးငိုၼ်း။ ပေႃးၵူၼ်းမိူင်းမီးငိုၼ်းၵေႃႈ ၵူၼ်းမိူင်းၵေႃႈၸၢင်ႈသႂ်ႇၶွၼ်ႇ ႁဵတ်းၼႆၼၼ်ႉၼႃႇၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။